မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႇရေႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 6 ပီ 2021 ၶႃႈ။ ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူင်ႇမိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၶႃႈၸၢႆးမွၵ်ႇႁွမ် လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ႁဝ်းၶႃႈၵႂႃႇတူၺ်းတီႈတၢင်းမိူင်းတႆးပွတ်းႁွင်ႇ ဝႃႈၸိူင်ႉၼင်ႇၼႆၶႃႈ။ ၵူၼ်းထုင်ႉမႃးမုင်ႈမွင်း SSPP ၵႄႈပၼ်ႁႃယႃႈမဝ်းၵမ်လႄႈ လွင်ႈသိုၵ်းလွႆတင်းသိုၵ်းၶၢင်ၵဵပ်းၶွၼ်ႇ ဝႃႈၸိူင်ႉၼႆ။ သၢပ်ႇၵူင်ထုင်ႉမႃး မူႇၸေႊ ၼမ်ႉၶမ်း ပိုၼ်ႉတီႈဢၼ်ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၶဝ်ႈၵႅဝ်ၵုမ်းၵမ်ယူႇယၢမ်းလဵဝ်ၼႆႉ ၵူၼ်းထုင်ႉမႃးၶႂ်ႈႁႂ်ႈၵႄႈလိတ်ႈပၼ် ပၼ်ႁႃသွင်လွင်ႈ ဝႃႈၸိူင်ႉၼင်ႇၼႆ။ ဝၼ်းထီႉ 10 လိူၼ်ထူၼ်ႈ 6 ပီ 2021 ဝၼ်းမိူဝ်ႈၼႆႉၶႃႈၼေႃႈ တေမီးလွင်ႈဢုပ်ႇဢူဝ်းၵၼ် မီးလွင်ႈဢုပ်ႇဢူဝ်းၵၼ်ၶႃႈ။ လွင်ႈထီႉၼိုင်ႈၼႆႉ ၵူၼ်းထုင်ႉမႃး ၶႂ်ႈႁႂ်ႈပႃႇတီႇမႂ်ႇသုင်ၸိုင်ႈတႆး ၵႄႈလိတ်ႈ ယႃႇႁႂ်ႈၽေးယႃႈမဝ်းၵမ် တုမ်ႉတိူဝ်ႉၵူၼ်းၼုမ်ႇ ဢၼ်ၼႆႉၼႆ ႁႂ်ႈၵႄႈလိတ်ႈပၼ်။ ထႅင်ႈဢၼ်ၼိုင်ႈသမ်ႉၼႆ ႁႂ်ႈၵႄႈလိတ်ႈပၼ် ပၼ်ႁႃ ယႃႇႁႂ်ႈသိုၵ်းလွႆတင်းသိုၵ်းၶၢင် ၶဝ်ႈၵဵပ်းၶွၼ်ႇ ၵူၼ်းတႆးၼႂ်းၸႄႈဝဵင်းမူႇၸေႊ ၼမ်ႉၶမ်း တင်းပၢင်သၢႆးၼႆၶႃႈ။ ယူႇတီႈပေႃႈသမႃႇထိၸဝ်ႈၼိုင်ႈ ၼႂ်းပွၵ်ႉဝဵင်းမူႇၸေႊ လၢတ်ႈတီႈၽူႈတွႆႇႁွၵ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆး SSPP တႅမ်ႈလိၵ်ႈမွၵ်ႇမႃး ႁႂ်ႈႁဝ်းၶႃႈ ႁူဝ်ၼႃႈဝၢၼ်ႈ ၵႂႃႇႁူပ်ႉထူပ်းၼႆဢေႃႈ။ တေႃႈလဵဝ်ၼႆႉ ၵူၼ်းမိူင်းထုင်ႉမၢဝ်းၵမ်ႈၼမ် ၵမ်ႉထႅမ် RCSS/SSA ၵူၺ်းၵႃႈဝႃႈ ႁႅင်းသမ်ႉဢေႇ။ ပေႃးၶိုၼ်ႈမႃးၵေႃႈ ၽေးသိုၵ်းသိူဝ်ၼမ်။ ၵူၺ်းၵႃႈ ဢၼ်ဢဵၼ်ႁႅင်းယႂ်ႇၶိုၼ်ႈမႃးထုင်ႉမၢဝ်းၼႆႉ မိူဝ်ႈလဵဝ်ၼႆႉပဵၼ် SSPP ဢေႃႈ။ ပေႃးၶဝ်ၵႄႈလိတ်ႈလႆႈပၼ်ႁႃယႃႈမဝ်းၵမ်လႄႈ ပၼ်ႁႃသိုၵ်းၸၢဝ်းၶိူဝ်းၵဵပ်းၶွၼ်ႇတီႈတႆးၼႆ တီႈတႆးလႆႈၼႆၸိုင် ၵူၼ်းမိူင်းတႄႉၵေႃႈ တေၸၢင်ႈၵမ်ႉထႅမ်ၶဝ်ၼမ်လိူဝ်ၼႆႉယူႇ ဝႃႈၸိူင်ႉၼႆ။ ၼိုင်ႈၼႆႉၼႆ SSPP မီးၽႅၼ်တေၽဵဝ်ႈလၢင်ႉၽေး ၼိုင်ႈ SSPP မီးၽႅၼ်တေၽဵဝ်ႈလၢင်ႉၽေးယႃႈမဝ်းၵမ်ထုင်ႉမၢဝ်း။ သွင်သမ်ႉၼႆ သိုၵ်းလွႆၵေႃႈ ႁႂ်ႈၵဵပ်းၶွၼ်ႇႁိူၼ်းၵူၼ်းလွႆ၊ သိုၵ်းၶၢင်ၵေႃႈ ႁႂ်ႈၵဵပ်းၶွၼ်ႇတီႈၵူၼ်းၶၢင်၊ သိုၵ်းၵူဝ်းၵၢင်ႉၵေႃႈ ႁႂ်ႈၵဵပ်းတီႈႁိူၼ်းၶႄႇၵူဝ်းၵၢင်ႉၼႆ။ မိူဝ်ႈပူၼ်ႉမႃးၼႆ ႁၢင်လိူၼ်မေႇၼႆႉ တင်းသီႇၸုမ်းဢုပ်ႇၵၼ်တီႈထုင်ႉမၢဝ်းတီႈၼိုင်ႈၼႆ ၽူႈမီးပုၼ်ႈၽွၼ်းၼႂ်းထုင်ႉမၢဝ်းၵေႃႉၼိုင်ႈလၢတ်ႈ။ ၽူႈမီးၸၼ်ႉသိုပ်ႇလၢတ်ႈဝႃႈ ဢၼ်ႁဝ်းၶႃႈတေႁူပ်ႉၵၼ်ၵမ်းၼႆႉ လွင်ႈတၢင်းမီးယူႇသွင်လွင်ႈ၊ ၼိုင်ႈ လွင်ႈငိုၼ်းၵမ်ႉၸွႆႈ၊ သွင်ၵေႃႈ လွင်ႈၵမ်ႉထႅမ်ၵူၼ်းသိုၵ်းမႂ်ႇ ဝႃႈၸိူင်ႉၼင်ႇၼႆ။ ၼႂ်းပိုၼ်ႉတီႈ 701 RCSS ယၢမ်ႈၵုမ်းၵမ် တၢင်းၽၢႆႇႁွင်ႇၵႄႈၼမ်ႉမၢဝ်း ဢိူင်ႇ 19 ဝၢၼ်ႈၸိူဝ်းၼႆႉ ယၢမ်းလဵဝ် SSPP သူင်ႇႁႅင်းသိုၵ်းၶဝ်ႈ ၼပ်ႉႁူဝ်ပၢၵ်ႇသေ လႆႈဝႃႈၵုမ်းၵမ်ငဝ်းလၢႆးပိုၼ်ႉတီႈဝႆႉမူတ်းယဝ်ႉၼႆ ၵူၼ်းၼႂ်းဢိူင်ႇ 19 ဝၢၼ်ႈၵေႃႉၼိုင်ႈလၢတ်ႈၼႆၶႃႈ။ ပေႃးပဵၼ်ႁူင်းႁႅမ်းႁေႃႇတႄႇ ယဝ်ႉၵေႃႈ ပမ်ႉၼမ်ႉမၼ်းၵႃး ၶွမ်ႇပၼီႇယႂ်ႇ ပၢင်လွင်း ၵႃးတၢင်ႇၵုၼ်ႇ 22 လေႃႉ ၸိူဝ်းၼႆႉ ၸုမ်းၸိူဝ်းၼင်ႇလၢတ်ႈမႃးပႃႈၼိူဝ် ႁႂ်ႈၵဵပ်းဢဝ်ၸွမ်းလၢႆး လၢႆးၽႂ်လၢႆးမၼ်းသေတႃႉ မိူၼ်ၼင်ႇႁိူၼ်းယေး ႁၢၼ်ႉၶၢႆၵုၼ်ႇတိုၵ်းႁိူၼ်း ႁၢၼ်ႉၶဝ်ႈသဵၼ်ႈၶဝ်ႈသွႆး သႅင်ႇပူႇၸိူဝ်းၼႆႉ ႁႂ်ႈၵဵပ်းၵူၼ်းၶိူဝ်းၽႂ်ၶိူဝ်းမၼ်းၵူၺ်း ၼႆဝႃႈၸိူင်ႉၼင်ႇၼႆၼႆၶႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈဢေႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၼႆႉဢိတ်းၼိုင်ႈၶႃႈၼေႃႈ။ SSPP ဢဝ်ၵူၼ်းၼမ်ႉလၼ်ႈသီႇၵေႃႉ သူင်ႇတီႈငဝ်ႈငုၼ်းဝၢၼ်ႈႁႆး ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2021 သိုၵ်း SSPP ႁွင်ႉၵူၼ်းမၢၼ်ႈလီသၢမ်ၵေႃႉလႄႈ ၵူၼ်းဝၢၼ်ႈၶၢႆးမွၼ်ၼိုင်ႈၵေႃႉၵႂႃႇ တေႃႇထိုင်ယၢမ်းလဵဝ် ဢမ်ႇပႆႇပွႆႇၶိုၼ်းၼႆၶႃႈ။ ၵူၼ်းပိုၼ်ႉတီႈၼမ်ႉလၼ်ႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ SSPP ႁွင်ႉၵႂႃႇသီႇၵေႃႉၶႃႈ။ ယွၼ်ႉသင်လႄႈႁွင်ႉၵႂႃႇဢၼ်ဝႃႈၼၼ်ႉ ႁဝ်းၶႃႈတႄႉၵေႃႈ ဢမ်ႇလႆႈႁူႉလွင်ႈတၢင်းမၼ်းလီ။ ၼႂ်းငဝ်းလၢႆးၵၢၼ်မိူင်းၵၢၼ်သိုၵ်းၸိူင်ႉၼႆ ပေႃႈမႄႈပီႈၼွင်ႉၵူၼ်းႁိူၼ်း ဢွၼ်ၵၼ်မႆႈၸႂ်ယူႇၶႃႈဢေႃႈ ဝႃႈၼႆ။ ဢိင်ၼိူဝ်လွင်ႈပၼ်ႁႃသိုၵ်းတႆးသွင်ၸုမ်းၼႆႉသေ တေႃႇထိုင်ယၢမ်းလဵဝ် တင်းသွင်ၾၢႆႇ ပႆႇမီးလွင်ႈဢုပ်ႇဢူဝ်းငူပ်ႉငီႉၵၼ်လႆႈ။ ၵူၼ်းမိူင်းၵေႃႈ တႅၵ်ႇပဵၼ်ၵႂႃႇလၢႆၾၢႆႇလၢႆၵိူင်း ပဵၼ်ၸႂ်ၸုမ်းႁွင်ႇၸုမ်းၸၢၼ်း။ တႃႇတေလူတ်းယွမ်းပၼ်ႁႃလွင်ႈတႅၵ်ႇငၢၵ်ႈၼႂ်းၸိူဝ်ႉၸၢတ်ႈၼၼ်ႉ ယူႇတီႈ SSPP တေႁွင်ႉဝႆႉၸိူဝ်းၶဝ် ၸိူဝ်းၵဵဝ်ႇၶွင်ႈၸုမ်းသိုၵ်းၸူဝ်ႈၶၢဝ်း ဝႃႈၸိူင်ႉၼင်ႇၼႆ။ ၸဝ်ႈႁၢၼ်တၢၼ်းဢွင်ႇ ၽူႈၶၢၼ်ပၢၵ်ႇ SSPP လၢတ်ႈတီႈၽူႈတွႆႇႁွၵ်ႈဝႃႈ ယၢမ်းလဵဝ်ၼႆႉ ငဝ်းလၢႆးႁဝ်း သွင်မူႇသွင်ၸုမ်း တႃႇတေဢုပ်ႇၵၼ်ၵေႃႈ ပႆႇၸၢင်ႈၵေႃႈပိူင်ၼိုင်ႈ။ လိူဝ်ၼၼ်ႉၼႆ ၵူၼ်းမိူင်းႁဝ်းၼႆႉ မၢင်တီႈၼႆႉ မၼ်းၵႂႃႇပဵၼ်ၵိူင်းၵဝ်ၵိူင်းမၼ်းပႅတ်ႈၸိူင်ႉၼၼ် ၸူဝ်ႈၶၢဝ်းပႆႇၵတ်းယဵၼ်ၼႆႉ ၵူၼ်းၸိူဝ်းၵဵဝ်ႇၶွင်ႈၵွင်ႉၵၢႆႇၸုမ်းသိုၵ်းၸိူဝ်းၼႆႉ ႁဝ်းတေႁွင်ႉထိင်းဝႆႉၸူဝ်ႈၶၢဝ်း။ သင်ၸိူဝ်ႉဝႃႈမၼ်းၵတ်းယဵၼ်ၵႂႃႇယဝ်ႉ ၵူၼ်းၸိူဝ်းၼႆႉ ႁဝ်းၶႃႈတေပွႆႇပၼ်ၶိုၼ်းယူႇ။ ၽွင်းယၢမ်းၵၢၼ်မိူင်းၵၢၼ်သိုၵ်းသုၵ်ႉယုင်ႈယူႇၼႆႉ သင်ဝႃႈၶဝ်ဢမ်ႇပၼ်လွင်ႈႁူမ်ႈမိုဝ်းသေ သမ်ႉပၢႆႈပၼ်ႁႃၼႆ ၸၢင်ႈတေဢဝ်ဢယေးၼၵ်းၼၵ်းၼႃၼႃယူႇ ဝႃႈၸိူင်ႉၼင်ႇၼႆ။ ၵူၼ်းၼမ်ႉလၢၼ်ႈ ဢၼ်ထုၵ်ႇ SSPP ႁွင်ႉၵႂႃႇတီႈငဝ်ႈငုၼ်း သီႇၵေႃႉၼၼ်ႉပဵၼ် ၸၢႆးပီးဢွၼ်ႇ ၼၢင်းႁွမ်ငိုၼ်း လုင်းသေႃး ပႃႈမျႃႉဢုင်ႇ ၶဝ်ၸိူဝ်းၼႆႉၼႆၶႃႈ။ ၸိူင်ႉၼၼ်ၼင်ႇၵဝ်ႇ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 6 ပီ 2021 ၼၼ်ႉၵေႃႈ ၵူၼ်းဝၢၼ်ႈပၢင်လူင် လုင်းၶိူဝ်းလိူၼ်ၼႆၼၼ်ႉၵေႃႈ ထုၵ်ႇသိုၵ်း SSPP ႁွင်ႉတူဝ်ၵႂႃႇဝႆႉတီႈငဝ်ႈငုၼ်းမိူၼ်ၵၼ်။ ဢၼ်ၼႆႉၵေႃႈ ပဵၼ်တႃႇတွင်ႈထၢမ်ၵႄႈလိတ်ႈပၼ်ႁႃတီႈလိၼ်ဝႃႈၸိူင်ႉၼႆ။ ဢိင်ၼိူဝ်လွင်ႈပၼ်ႁႃသိုၵ်းတႆးသွင်ၸုမ်းၼႆႉသေလႄႈ ယၢမ်းလဵဝ်ပဵၼ်ပၢင်တိုၵ်းၵၼ် တၢင်းၸႄႈဝဵင်းၵေးသီး ႁၢဝ်ႈႁႅင်း ၵူၼ်းမိူင်း 1000 ပၢႆ လႆႈပၢႆႈၽေးသိုၵ်း။ ၵဵဝ်ႇၵပ်းလူၺ်ႈလွင်ႈၼႆႉ ယူႇတီႈသင်ၶၸဝ်ႈလႄႈ ၵူၼ်းမိူင်းၵေးသီး ႁူမ်ႈၵၼ်တုၵ်းယွၼ်း ႁႂ်ႈၵိုတ်းယိုဝ်းၵၼ်ဝႃႈၼႆသေတႃႉ ပၢင်တိုၵ်းတႄႉၵေႃႈ တိုၵ်ႉသိုပ်ႇပဵၼ်ယူႇၶိူဝ်းယႂ်ႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေၶႃႈၼေႃႈ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မႃးထွမ်ႇတူၺ်း ဢၼ်ၸဝ်ႈပေႃႈသိၼ်ထမ်း ဝုၼ်းၸုမ်ႉ ဢိတ်းၼိုင်ႈၼႆၶႃႈၼေႃႈ။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ သူင်ႇလိၵ်ႈမႅတ်ႉတႃႇ ထိုင်တၵႃႇသတ်ႉထႃး ႁႂ်ႈယူႇၸွမ်းသတိ။ ၼႂ်းဝၼ်းလိူၼ် 6 လပ်းၼႆႉၼႆႉ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢွၵ်ႇလိၵ်ႈၶေႃႈမႅတ်ႉတႃႇ ထိုင်တၵႃႇသတ်ႉထႃး လုၵ်ႈၼွင်ႉတပႄးတပၢၼ်း လုၵ်ႈသိတ်ႇၶႃႈၼေႃႈ ႁႂ်ႈမေႃယူႇၸွမ်းသတိတြႃးလႄႈ ႁႂ်ႈႁဵတ်းသၢင်ႈၵၢၼ်လီယူႇတႃႇသေႇ ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 ပီ 2021 တူၵ်းမႅၼ်ႈဝၼ်းလိူၼ် 6 လပ်း ယူႇတီႈၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ၺႃႇၼသင်ဝရ ထမ်ႇမရႃႇၸႃႇၼႆႉၶႃႈၼေႃႈ။ ပေႃးဢၢၼ်ႇၽိတ်းၵေႃႈ ၶႂၢင်းပၼ်ဢိတ်းၶႃႈၼေႃႈ။ ဢေႃႈၶႃႈ တေလႆႈဝႃႈ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 ပီ 2021 တူၵ်းမႅၼ်ႈဝၼ်းလိူၼ် 6 လပ်းၼႆႉၶႃႈ ယူႇတီႈၸဝ်ႈပေႃႈသိၼ်ထမ်း ဝုၼ်းၸုမ်ႉၶႃႈၼေႃႈ မိူင်းၽူင်း မႅတ်ႉတႃႇထိုင် လုၵ်ႈသိတ်ႇတပႄးတပၢၼ်း တၢမ်းၸႂ်တင်းသဵင်ႈ တၵႃႇသတ်ႉထႃးတင်းလၢႆ ၵူႈၵေႃႉၶိင်းၵူၼ်း တီႈထမ်ႈလူင်မိူင်းၵႅတ်ႇ ဢိူင်ႇမိူင်းၵႅတ်ႇ ၸႄႈဝဵင်းမိူင်းတူၼ် ၸႄႈတွၼ်ႈမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇၶူင်းသေ ႁႂ်ႈမေႃယူႇၸွမ်းသတိသေလႄႈ ဢွၼ်ၵၼ်ႁဵတ်းသၢင်ႈၵၢၼ်လီတႃႇသေႇ ဝႃႈၸိူင်ႉၼႆ။ ၸဝ်ႈၶူးသုၶမ်း ၸဝ်ႈတူၼ်ၶူး ၽူႈပိုၼ်ၽႄႈသႃႇသၼႃႇ မိူင်းသၼ်လွႆ လၢတ်ႈဝႃႈ ၸဝ်ႈၶူးဝႃးတႄႉၵေႃႈ မၼ်းၸဝ်ႈယူႇလီသုင်းဝၢၼ်လီယူႇ ယူႇၼႂ်းထမ်ႈသေ တိုဝ်းၵမ်ၽႃႇဝၼႃႇ လႆႈလီတႄႉတႄႉၼႆၵူၺ်း။ ဢၼ်လၢၵ်ႇလၢႆးတႄႉၵေႃႈ ဢမ်ႇပႃးသင် မၼ်းၸဝ်ႈတိုၵ်းသူၼ်း ႁႂ်ႈႁဵတ်းၵၢၼ်လီၵုသူဝ်ႇၼႆၵူၺ်း ဝႃႈၸိူင်ႉၼႆ။ ၵဵဝ်ႇၵပ်းလူၺ်ႈလွင်ႈၶေႃႈမႅတ်ႉတႃႇ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉသေ ယူႇတီႈၸဝ်ႈသုၶမ်း ဢုပ်ႇၶႆႈပၼ်ၾၢင်ႉပႃးဝႃႈ ယၢမ်းလဵဝ်ၼႆႉ ပဵၼ်ၽွင်းၶၢဝ်းၵၢပ်ႈသၢမ်ပိူင် တူၵ်းထိုင်ၼႂ်းမိူင်းယဝ်ႉလႄႈ ႁႂ်ႈၵူၼ်းမိူင်းလႆႈၵၢင်းယၢၼ်ၽေးၵူႈၵေႃႉ ႁႂ်ႈမေႃယူႇမေႃၵိၼ်လူၺ်ႈသတိတြႃး ဝႃႈၸိူင်ႉၼင်ႇၼႆ။ ယၢမ်းလဵဝ်သမ်ႉၼႆႉ ပဵၼ်ၵၢပ်ႈလူင်သၢမ်ပႃး၊ ၵၢပ်ႈလူင်သၢမ်ပႃး ဢၼ်ဝႃႈၼၼ်ႉ လူဝ်ႇမေႃဝႄႈၼၼ်ႉၼႃႇၼေႃႈ။ ပေႃးဢမ်ႇမေႃဝႄႈၵေႃႈ မိူၼ်ၵၢပ်ႈဢိုပ်းယၢၵ်ႈ ၵၢပ်ႈယေႃးၵႃႇတၢင်းပဵၼ်လႄႈ ၵၢပ်ႈလၢၵ်ႈၼၢၵ်ႈတိုၵ်းတေႃး ၸိူဝ်းၼႆႉ ဝႃႈၸိူင်ႉၼင်ႇၼႆ။ သိုပ်ႇလၢတ်ႈၼႄထႅင်ႈဝႃႈ ပေႃးဝႃႈၵၢပ်ႈတၢင်းပဵၼ်ၼႆႉ မၼ်းသမ်ႉပဵၼ်ၶူဝ်ႇဝိတ်ႉၼႆၼႃႇ ၵူၼ်းမိူင်းၵေႃႈ လူဝ်ႇလႆႈဢွၼ်ၵၼ်သတိယူႇ ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈယေႃးၵႃႇၼႆႉ ဢမ်ႇပႆႇႁၢႆလႄႈ ယႃႇပေယူႇမဝ်မၢင် ၵႂႃႇတၢင်းလႂ်ၵေႃႈ ႁႂ်ႈလႆႈမီးတူဝ်ၸိုၼ်ႈသႂ် ႁင်းၽႂ်ႁင်းမၼ်း ႁႂ်ႈသတိ ဝႃႈၸိူင်ႉၼင်ႇၼႆၼႆၶႃႈ။ လိူဝ်ၼၼ်ႉၼႆ တီႈၽိုၼ်လိၵ်ႈမႅတ်ႉတႃႇ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၼၼ်ႉၵေႃႈ တႅမ်ႈဝႆႉပႃးဝႃႈ ပေႃးဝႃႈမီးသိၼ်ထမ်းတြႃး ဢမ်ႇလႆႈၺႃးလွင်ႈတုၵ်ႉၶ ဢမ်ႇမေႃယူႇ ဢမ်ႇမေႃၵိၼ် ဢမ်ႇမီးသိၼ် ဢမ်ႇမီးထမ်း သမ်ႉႁမ်ႉဢဝ်ၵၼ်တၢႆၵူႈဝၼ်းၼႆၶႃႈၼေႃႈ။ လႆႈၼမ်ႉတႃတူၵ်းယမ်း ႁမ်ႉထိုင်ငရၢႆးတႄႉယဝ်ႉၼႆ မေႃယူႇမေႃၵိၼ် မီးသိၼ်မီးထမ်း ဢမ်ႇလႆႈၽိတ်းမေႃးၵၼ် ၵူႈဝၼ်း ဢမ်ႇလႆႈၼမ်ႉတႃတူၵ်းယမ်း တမ်းၸႂ်ႁွတ်ႈၼိပ်ႉပၢၼ်ႇတႄႉယဝ်ႉၼႆၶႃႈ။ ပေႃးဝႃႈၵျၢင်ႉၵမ်ၸွမ်းတြႃးလႆႈ ၺႃးတၢင်းၵတ်းယဵၼ်ၶျၢမ်းသႃႇတႄႉၼႆၶႃႈဢေႃႈ။ ယၢမ်းလဵဝ် ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၶဝ်ႈတိုဝ်းၵမ်ၶႃႈၼေႃႈ လႆႈ 2 ပီပၢႆ။ ၽွင်းၸဝ်ႈတိုဝ်းၵမ်ၽႃႇဝၼႃႇ ၼႂ်းတြႃးၼႂ်းထမ်းၼၼ်ႉ လႆႈတႅမ်ႈဢွၵ်ႇၶေႃႈမႅတ်ႉတႃႇ ဢမ်ႇယွမ်းသၢဝ်းၽိုၼ်လႄႈ ၽိုၼ်လိၵ်ႈထမ်းတြႃးသွၼ်ၸႂ် ဢိၵ်ႇပႃး ၶုၼ်ႁၢင်ႈ ၸေႇတီႇၵွၵ်းမူး ႁၢင်ႈၽြႃးၸိူဝ်းၼႆႉ တင်းၼမ်ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈၶႃႈ။ လုၵ်ႉတီႈၼႆႈသေ ၵမ်းၼႆႉ တေဢွၼ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်းလွင်ႈၼႆႉဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၼႆႉၵေႃႈ ပဵၼ်ၽူႈၸၢႆးၶႃႈၼေႃႈ ၶွင်ႇသီႇသိုၵ်းမၢၼ်ႈၶႃႈ ယိုဝ်းၵူၼ်းၼုမ်ႇသူၺ်ႇၺွင်ႇ သွင်ၵေႃႉ လႆႈလူႉသဵင်ႈတၢႆၼႆၶႃႈ။ ဢေႃႈ ပူၼ်ႉမႃးမိူဝ်ႈဝၼ်းထီႉ 5 လိူၼ်ထူၼ်ႈ 6 ပီ 2021 ယၢမ်းၵၢင်ၶမ်ႈ 8 မူင်း တီႈတၢင်းၽႄၾႆးလႅင်ၶႃႈၼေႃႈ ၼႂ်းၵၢင်ဝဵင်းသူၺ်ႇၺွင်ႇ ၸိုင်ႈတႆးပွတ်းၸၢၼ်းၼၼ်ႉ ဢွၼ်ႇၸၢႆးၼုမ်ႇသၢမ်ၵေႃႉ ထုၵ်ႇၶွင်ႇသီႇသိုၵ်းမၢၼ်ႈ ၸွမ်းလမ်းယိုဝ်းသေလႄႈ တိူဝ်ႉၺႃးၵူၼ်းၼုမ်ႇလူႉတၢႆသွင်ၵေႃႉဝႃႈၼႆၶႃႈ။ ၵူၼ်းၼုမ်ႇသွင်ၵေႃႉ ဢၼ်လႆႈလူႉတၢႆၵႂႃႇၼၼ်ႉ ၸိုဝ်ႈႁွင်ႉဝႃႈ မွင်ႇတၢၼ်ႉသိၼ်ဢွင်ႇ ဢႃႇယု 21 ပီလႄႈ မွင်ႇတဵင်းၼၢႆႇ ဢႃႇယု 25 ပီ။ ယဝ်ႉၵေႃႈ ထႅင်ႈၵေႃႉၼိုင်ႈ ဢၼ်ထုၵ်ႇသိုၵ်းမၢၼ်ႈမိူၵ်ႈမႆႈတီႉၺွပ်းၵႂႃႇၼၼ်ႉသမ်ႉ ၸိုဝ်ႈႁွင်ႉဝႃႈ မွင်ႇၶၢႆႇသေႃးဝိၼ်း ဢႃႇယု 20 ပီၼႆၶႃႈဢေႃႈ။ ပီႈၼွင်ႉၵူၼ်းႁိူၼ်းၵူၼ်းၼုမ်ႇ ဢၼ်လႆႈလူႉတၢႆၵႂႃႇၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ယၢမ်းၵၢင်ဝၼ်း မွၵ်ႈ 12 မူင်း လႆႈၵႂႃႇႁပ်ႉဢဝ်တူဝ်တၢႆ။ တီႈတူဝ်ၶဝ်ၼၼ်ႉ မီးႁွႆးၵွင်ႈယိုဝ်းသႂ်ႇ ပေႃးယဝ်ႉၵေႃႈ မီးႁွႆးၽႃႇတတ်းသေလႄႈ ယဵပ်ႉဝႆႉ။ မိူဝ်ႈၽွင်းၵႂႃႇဢဝ်ၶၢပ်ႈတူဝ်ၶဝ်ၼၼ်ႉ ဢမ်ႇၶႂ်ႈလၢတ်ႈသင်ယဝ်ႉၼႆၶႃႈၼေႃႈ။ လႆႈပၼ်ငိုၼ်းၼိုင်ႈၵေႃႉလႂ် 10,000 သေလႄႈ ၸင်ႇလႆႈဢဝ်ၶၢပ်ႈတူဝ်မႃးၼႆၶႃႈဝႃႈ။ မိူဝ်ႈၽွင်းၵႂႃႇဢဝ်ၶၢပ်ႈတူဝ်ၵူၼ်းၼုမ်ႇသွင်ၵေႃႉၼၼ်ႉ သိုၵ်းမၢၼ်ႈထၢမ်တီႈၵူၼ်းႁိူၼ်းဝႃႈ ၸွင်ႇမီးလွင်ႈႁၢၼ်ႉၸႂ်ၼႆသေ ပေႃးဝႃႈ ပဵင်းပေႃးႁၢၼ်ႉၸႂ် ၸင်ႇပၼ်ဢဝ်တူဝ်တၢႆၵူၼ်းၼုမ်ႇသွင်ၵေႃႉၼၼ်ႉဢွၵ်ႇမႃး။ ၵူၼ်းၸိူဝ်းၵႂႃႇႁပ်ႉဢဝ်တူဝ်တၢႆၵူၼ်းၼုမ်ႇၼၼ်ႉလၢတ်ႈၼႆၶႃႈဢေႃႈ။ ၵူၼ်းၼုမ်ႇထႅင်ႈၵေႃႉၼိုင်ႈ ၸိုဝ်ႈႁွင်ႉဝႃႈ မွင်ႇၶၢႆႇ သေႃႇဝိၼ်း ဢၼ်ထုၵ်ႇသိုၵ်းမၢၼ်ႈတီႉၺွပ်းၼၼ်ႉ ယွၼ်ႉပၢႆးယူႇလီ ဢမ်ႇပေႃးၶႅမ်ႉသေၼႆ ၵူၼ်းမုင်ႉႁေႃႁိူၼ်းမၼ်းၸၢႆး မႆႈၸႂ် ဢွၼ်ၵၼ်တုၵ်းယွၼ်း ႁႂ်ႈပွႆႇပၼ်တူဝ်မၼ်းၸၢႆးဢွၵ်ႇမႃးၶိုၼ်းဝႆးဝႆးသေၵမ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈ ဝႃႈၸိူင်ႉၼင်ႇၼႆၶႃႈ။ ၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ ပေႃးယဝ်ႉၵေႃႈ ၼင်ႇႁိုဝ်ပီႈၼွင်ႉၶႃႈ တေႁပ်ႉႁူႉၶၢဝ်ႇငၢဝ်းၶိုတ်းတၼ်းၼၼ်ႉၵေႃႈ ၶႅၼ်းတေႃႈတဵၵ်းလၢႆႉ တဵၵ်းၾေႃးလူဝ်းဝႆႉတီႈၽဵတ်ႉၶႃႈသေၵမ်းၼႆၶႃႈၼႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။